တင်းၶႃႈ ပၢၼ်ၼၼ်ႉၶႃႈ။ ၶၢဝ်ႇၶိုတ်းတၼ်းႁဝ်းၶႃႈ မႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၶၢဝ်ႇဢၼ်လၢၵ်ႇလၢၵ်ႇလၢႆးလၢႆး ၶိုၵ်ႉတွၼ်းတႄႉၵေႃႈ ဢမ်ႇပေႃးမီး။ ၵူၺ်းၵႃႈဝႃႈ မိူဝ်ႈဝႃးၼႆႉ ၶႃႈဢမ်ႇတၢင်ႇၶၢဝ်ႇႁူဝ်ၶမ်ႈၶႃႈလႄႈ မၼ်းတေမီးပီႈၼွင်ႉၵမ်ႈၽွင်ႈ ထွမ်ႇဝႃႈတႄႉၵေႃႈ ပႂ်ႉမွင်းၶေႃးပေႃးယၢဝ်းၼႆၶႃႈဝႃႈၼႃႇ။ ၵူဝ်မၼ်းလႆႈပဵၼ်ၸိူင်ႉၼၼ်လႄႈ ၶႃႈမႃးဢၢၼ်ႇပၼ်။ သင်ၸိူဝ်ႉဝႃႈ ပဵၼ်ၸိူင်ႉၼၼ်ၵေႃႈ ၶႃႈၵေႃႈ ၸႂ်ဢမ်ႇလီၼၼ်ႉၼႃႇၼႄႇ။ မီးၼင်ႇၼႆၵေႃႈ ၼင်ႇၵဝ်ႇၶႃႈ။ ယဝ်ႉၵေႃႈ ၵမ်းၶႃႈၼႃႇ ၶၢဝ်ႇၼႆႉၵေႃႈ မၼ်းမီးလၢႆဢၼ်လၢႆမဵဝ်းယဝ်ႉၼႃႇ။ တေလႆႈတႄႇတီႈလႂ်ဢွၼ်တၢင်းၼႆၼေႃႈ၊ မီးတႄႉမီးယူႇလၢႆလၢႆႁူဝ်ၶႃႈၼႃႇ။ မိူင်းတႆးပွတ်းၸၢၼ်း ၼွင်ႁၢႆးယႃႈ ၼမ်ႉၶိုၼ်ႈမႃးယဝ်ႉၼႆၶႃႈ။ ပေႃးမႃးတူၺ်းတီႈမိူင်းသွၵ်ႇ ၶူဝ်မိူင်းသွၵ်ႇ ၶူဝ်ယၢဝ်းယၢဝ်းၼႆႉၵေႃႈ ပေႃးယၢမ်ႈၵႂႃႇဢႅဝ်ႇယဵမ်ႈတူၺ်း ထုင်ႉၼွင်ႁၢႆးယႃႈ ပီႈၼွင်ႉၶဝ် တေယၢမ်ႈၽႅဝ်ၶႃႈၼႃႇ။ တီႈၶူဝ်မိူင်းသွၵ်ႇၼၼ်ႉ ၶူဝ်ယၢဝ်းယၢဝ်းၼၼ်ႉ ယၢမ်းတေႃႈလဵဝ် ၼမ်ႉထူမ်ႈပူၼ်ႉပႅတ်ႈယဝ်ႉ ဢမ်ႇလႆႈႁၼ်ၶူဝ်ယဝ်ႉၼႆၶႃႈၼႃႇ။ ၽႅဝ်ၵႂႃႇတႂ်ႈၼမ်ႉယဝ်ႉၼႆၶႃႈၼေႃႈ။ မၼ်းၶိုၼ်ႈယူႇၵူႈဝၼ်းၵူႈဝၼ်းၼႆၶႃႈၼႃႇ ယၢမ်းတေႃႈလဵဝ်ၼႆႉၶႃႈၼႃႇ ၼမ်ႉၼႆႉ တႃႇတေႁဵတ်းပွႆးပင်းၽြႃးၽွင်ႇတေႃႇဢူးလဵပ်ႈ ၼႂ်းၼွင် မိူၼ်ၵူႈပွၵ်ႈၼၼ်ႉ ယင်းတေၸၢင်ႈၸတ်းႁဵတ်းႁိုဝ် ဢမ်ႇၸၢင်ႈ ယင်းပႆႇဝႃႈလႆႈ ဝႃႈၼႆၶႃႈ။ သိုဝ်ႇၶၢဝ်ႇၶမ်းသၢင်ႈငၢဝ်းတႄႉၵေႃႈ တႅမ်ႈဝႆႉၼင်ႇၼႆၶႃႈၼႃႇ။ ၸွမ်းၼင်ႇ ၽူႈလူင်ႉလႅၼ်ႇၽၢႆႇပႂ်ႉတူၺ်းၽိင်ႈၾႃႉၾူၼ် ဢူးဝဵၼ်းၼၢႆႇၵေႃႈ ယၢမ်ႈပၼ်ၾၢင်ႉၶႃႈ ၵေႃႈပၼ်ၾၢင်ႉယူႇၵူႈဝၼ်းၶႃႈၼေႃႈ။ တႄႇဝၼ်းထီႉ 19 ၵႂႃႇၽၢႆႇလင်ပုၼ်ႉၼႆ တေလႆႈဝႃႈ ပိုၼ်ႉတီႈၼႂ်းမိူင်းတႆးပွတ်းၸၢၼ်း ထုင်ႉၼွင်ႁၢႆးယႃႈ ပဵၼ်ပိုၼ်ႉတီႈဢၼ်တေလႆႈၾၢင်ႉတႄႉတႄႉဝႃႈဝႃႈၼႆၶႃႈၼႃႇ။ ၼမ်ႉတေထူမ်ႈႁၢဝ်ႈႁႅင်းၼႆၶႃႈၼေႃႈ။ ပႃးထႅင်ႈမိူင်းပၢႆး လႄႈၵေႃႈပႃးထႅင်ႈမိူင်းသူၺ်ႇၺွင်ႇၶႃႈၼႃႇ။ ယွင်ႁူၺ်ႈတႄႉၵေႃႈ တိုၼ်းပႃးဢွၵ်ႇၶႃႈလႄႈၼေႃႈ။ ယွၼ်ႉပိူဝ်ႈမၼ်းပဵၼ်တီႈထုင်ႉၼွင်ႁၢႆးယႃႈမီးယူႇယဝ်ႉဝႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ ၶိုပ်ႈၼႃႈဝဵင်းမိူင်းၵုတ်ႈၼႆႉၶႃႈၼႃႇ။ မိူဝ်ႈၸဝ်ႉၼႆႉ မိူဝ်ႈၶႃႈလူၵႂႃႇၼၼ်ႉ မၼ်းတိုၵ်ႉပဵၼ်မႂ်ႇမႂ်ႇၵူၺ်းၶႃႈလႄႈၼေႃႈ။ ပိူၼ်ႈဝႃႈပွႆႇမၢၵ်ႇၵႂႃႇ မွၵ်ႈၵၢင်ၼႂ် 9 မူင်းၼႆၶႃႈ။ သမ်ႉလူမိူဝ်ႈ 9 မူင်းၶိုင်ႈၼၼ်ႉၵူၺ်းလႄႈ မိူဝ်ႈၼၼ်ႉတိုၵ်ႉမီး ႁူဝ်ၼပ်ႉၵူၼ်းလူႉတၢႆသွင်ၵေႃႉၶႃႈၼေႃႈ။ ယၢမ်းတေႃႈလဵဝ်မီးၵႂႃႇထိုင်သီႇၵေႃႉၶႃႈၼႃႇ ၵူၼ်းလူႉတၢႆၼႃႇ။ မၢတ်ႇၸဵပ်းၵမ်ႈၽွင်ႈၼႆၶႃႈ။ မၢင်ၵမ်ႈၽွင်ႈၵေႃႈ ႁႃတူဝ်တၢႆပႆႇထူပ်းၼႆၵေႃႈမီးၼႆၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ ၶၢဝ်ႇမိူင်းၵုတ်ႈ ဢၼ်မၢၵ်ႇပွႆႇၵႂႃႇၼႂ်ၼႆႉၶႃႈၼႃႇ။ ယဝ်ႉၵေႃႈ သိုပ်ႇသေၵေႃႈ ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈၶၢဝ်ႇ ၼႂ်းထုင်ႉၼွင်ႁၢႆးယႃႈၵူၺ်းၼင်ႇၵဝ်ႇၶႃႈၼေႃႈ။ ဢၼ်ပီႈၼွင်ႉၵမ်ႈၽွင်ႈ ဢၼ်ၽုၵ်ႇဝႆႉၽၵ်းမီႇၼၼ်ႉၶႃႈၼႃႇ ၽၵ်းမီႇ မၢၵ်ႇၶိူဝ်သူမ်ႈ ဝႃႈၸိူဝ်းၼႆႉ ၺႃးၼမ်ႉထူမ်ႈႁၢဝ်ႈႁႅင်း ယဝ်ႉၵေႃႈ မိူဝ်ႈလဵဝ် ၶၼ်မၢၵ်ႇၶိူဝ်သူမ်ႈၼႆႉ ယွမ်းတႄႉယွမ်းဝႃႈလႄႈ ၵူၼ်းၵႃႉၵူၼ်းၶၢႆ လႆႈထူပ်း တေလႆႈဝႃႈ လႆႈလူႉသုမ်းၼၼ်ႉၶႃႈၼႃႇ။ သုမ်းဢလၢင်း သုမ်းတိုၼ်းလၢင်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မၼ်းလူင်းၵႂႃႇႁၢဝ်ႈႁႅင်းၼႆၶႃႈၼႃႇ။ ၶၼ်မၢၵ်ႇၶိူဝ်သူမ်ႈၼႂ်း ဢၼ်ဢွၵ်ႇၼႂ်းၼွင်ၼႆႉ ၵမ်ႈၽွင်ႈၵေႃႈ ထၢင်ႇဝႃႈမၼ်းတေၶိုၼ်ႈၼႆလႄႈ လႅတ်ႈသိုဝ်ႉဝႆႉၼမ်ၼမ်ႁေၵေႃႈ ႁမ်ႉၵိုင်ႉၵၢင်ႉလူင်းၼႆၶႃႈဝႃႈ။ မၢၵ်ႇၶိူဝ်သူမ်ႈဢၼ်ဢွၵ်ႇၼႂ်းၼွင်မိူဝ်ႈလဵဝ်ၼႆႉ ၼိုင်ႈၸွႆႉမီးယူႇတီႈ 1200 ၼႆၶႃႈၼႃႇ။ မိူဝ်ႈလဵဝ်ဢၼ်သုၵ်းမၼ်း ပေႃးဝႃႈဢၼ်လိပ်းမၼ်းၼႆႉ ဢမ်ႇထိုင်ၼႆၶႃႈ။ ဢၼ်လိပ်းမၼ်းၼႆႉ မီးမွၵ်ႈ 1000 ၵူၺ်းၼႆၶႃႈၼေႃႈ။ ပေႃးဝႃႈဢၼ်သုၵ်းမၼ်းၼႆႉ လႆႈထိုင် 1400 ဝႃႈၼႆၶႃႈ။ တႄႉဝႃႈယင်းလီၶႃႈၼေႃႈ 1200 1400 1500 ပေႃးတေတူၺ်းတၢင်ႇတီႈတႄႉၵေႃႈ လႆႈသိုဝ်ႉၵိၼ်ႁၢဝ်ႈၵႃႈႁႅင်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၽႃၵၢၼ်ႉၸိူဝ်းၼႆႉၶႃႈၼေႃႈ တီႈဢၼ်ပဵၼ်ပၢင်တိုၵ်း ဢၼ်ၵႂႃႇမႃးယၢပ်ႇၸိူဝ်းၼႆႉ ပဵၼ်ႁူဝ်မိုၼ်ႇမၼ်းၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ။ ၵူၺ်းၵႃႈ တွၼ်ႈတႃႇပီႈၼွင်ႉၶဝ် ဢၼ်ၶႂ်ႈသိုဝ်ႉဝႆႉၼမ်ၼမ် မၢၵ်ႇၶိူဝ်သူမ်ႈၶဝ်ႈတၢင်းတိူဝ်ႉၼႆႉ ၼႆႉၵေႃႈပဵၼ်ၶၢဝ်ႇလီၼၼ်ႉၶႃႈၼႃႇ။ သိုဝ်ႉဝႆႉၼမ်ၼမ် မိူဝ်ႈၽွင်းမၼ်းတူၵ်းၼႆႉၼေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈ။ ယဝ်ႉၵေႃႈ ၶႃႈတေယွၼ်းယိပ်းဢဝ်ၶၢဝ်ႇ ဢၼ်ၼႆႉၶႃႈ ၸုမ်းသိုဝ်ႇၶၢဝ်ႇ ငဝ်းလႅင်းႁုၼ်ႈမႂ်ႇၶဝ် မႃးလူပၼ်ဢိတ်းၼိုင်ႈၶႃႈၼေႃႈ။ ဢၼ်မီးၽၢႆႇမၢၼ်ႈၵေႃႈ မီးယူႇယဝ်ႉၵွၼ်ႇၶႃႈၼႃႇ သူတ်ႉမၼ်း တႄႇဝႃႈ ၶႃႈတေယွၼ်းပၼ်ႁႅင်းဢိတ်းၼိုင်ႈၶႃႈၼႃႇ။ သိုၵ်း KIA ၶိုၼ်းၸတ်းသိုၵ်းလေႃႇတိုၵ်း တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႂ်းထုင်ႉၼွင်လူင် ဢိၼ်းတေႃႇၸီး ႁွင်ႉၼွင်မႄႈမၢႆႈၶႃႈၼႃႇ။ ၼႆႉတႄႉၵေႃႈ ၶႃႈတေယူႇတီႈၶႃႈ ယွၼ်းၸိမ်ဢိတ်းၼိုင်ႈၼေႃႈ။ ဢိၼ်းတေႃႇၸီးၼႆႉ ႁဝ်းႁွင်ႉဝႃႈ ၼွင်မႄႈမၢႆႈၶႃႈၼႃႇ။ ၵမ်ႈၽွင်ႈၵေႃႈ ႁွင်ႉဝႃႈ ၼွင်လူင်ၸေႈၶမ်းၼႆၶႃႈၼေႃႈ။ လႆႈႁူႉဝႃႈ မိူဝ်ႈဝႃးၼႆႉ တပ်ႉသိုၵ်း လွတ်ႈလႅဝ်းသဝ်းၶေႃၶၢင် KIA ၶဝ်ႈတိုၵ်းတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တီႈႁိမ်းဝၢၼ်ႈမိူင်းၼွင် ၼႂ်းထုင်ႉၼွင်လူင် ထုင်ႉၼွင်မႄႈမႆႉ ဢိၼ်းတေႃႇၸီး ၸႄႈတွၼ်ႈမိူင်းယၢင်း ပိုၼ်ႉတီႈဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၵုမ်းၵမ်ၼၼ်ႉလႄႈ ပၢင်တိုၵ်းလႆႈၶိုၼ်းတႄႇပဵၼ်မႃးၼႆ ၵူၼ်းၼႂ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ယၢမ်းၵၢင်ၼႂ်မိူဝ်ႈၼႆႉ တပ်ႉသိုၵ်းၶၢင် KIA ၶိုၼ်းၶဝ်ႈမႃးလုမ်ႈတိုၵ်းတပ်ႉသိုၵ်း SNA ဢၼ်ပၵ်းသဝ်းဝႆႉတီႈႁိမ်းပႃႇႁဵဝ်ႈဝၢၼ်ႈမိူင်းၼွင်ၼၼ်ႉဢေႃႈ။ မိူၼ်ၼင်ႇၵူၺ်းၼင်ႇၵဝ်ႇ ဝၢၼ်ႈမၢၵ်ႇမူင်ႈၵႆႇ ၶႃႈတေယွၼ်းဢွၵ်ႇသဵင်ဝႃႈ မၢၵ်ႇမူင်ႈၵႆႇၶႃႈၼႃႇ။ ပိုၼ်ႉဢၼ်မီးတပ်ႉသိုၵ်းတႆး SNA ၵုမ်းၵမ်ဝႆႉၼၼ်ႉၵေႃႈ လႆႈၺႃးသိုၵ်းၶၢင် KIA လႄႈ ၸုမ်းဢူၺ်းလီၶဝ် ၶဝ်ႈမႃးလေႃႇတိုၵ်းထႅင်ႈၽၢႆႇၼိုင်ႈ လႆႈႁူႉၼင်ႇၼႆ။ လွင်ႈပဵၼ်ပၢင်တိုၵ်းလႄႈ ငဝ်းလၢႆးပၢင်တိုၵ်းၼႆႉ ဢမ်ႇပႆႇလႆႈႁူႉႁူဝ်ယွႆႈမၼ်းသေတႃႉ ၵူၺ်းၵႃႈလႆႈႁူႉဝႃႈ ယွၼ်ႉပၢင်တိုၵ်းလႄႈ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းမိူင်းၼႂ်းပိုၼ်ႉတီႈၵမ်ႈၽွင်ႈသေ လွင်ႈၵူၼ်းၼႂ်းပိုၼ်ႉတီႈလႆႈငိူင်ႉပၢႆႈၼၼ်ႉတႄႉ ဢမ်ႇပႆႇမီးဝႃႈၼႆၶႃႈ။ ၼႆၵေႃႈ ဝၢႆးႁႄမီးလွင်ႈၶၢဝ်ႇဢွၵ်ႇမႃးဝႃႈ သိုၵ်းၶၢင်ၶႃႈၼႃႇ မၢပ်ႇၼႄဝႃႈ သိုၵ်းတႆးလႅင် SNA ၼႆႉ ဢဝ်တၢႆၵူၼ်းမိူင်း ၵူၼ်းပိုၼ်ႉတီႈ ဢၼ်မီးတၢင်းၽိတ်း 16 ၵေႃႉၼႆသေၵေႃႈ ပၢင်တိုၵ်းသိုပ်ႇပဵၼ်မႃးၶႃႈၼႃႇ။ ဢၼ်ၼႆႉတႄႉၵေႃႈ ၽွၼ်းယွၼ်ႈမၼ်းမီးတင်းသွင်ပႃႈသွင်ၽၢႆႇၼၼ်ႉၶႃႈၼေႃႈ။ ဢၼ်လီလႆႈၾၢင်ႉတႄႉၵေႃႈ ယႃႇပေႁႂ်ႈမၼ်းယႂ်ႇမႃး တေႃႇပေႃးထိုင်ပၼ်ႁႃၸိူဝ်ႉၶိူဝ်းၼၼ်ႉၶႃႈၼႃႇ။ ၼႃႈတီႈၼႆႉၵေႃႈ ပေႃးမၼ်းသုၵ်ႉသၵ်ႉမႃးၵေႃႈ ၸိူင်ႉၼႆ တီႈတႄႉၵေႃႈ တႄႇမိူဝ်ႈတႄႇမၼ်း မၼ်းၵေႃႈပဵၼ်ပိုၼ်ႉတီႈ ပီႈၼွင်ႉတႆးႁဝ်းယူႇသဝ်းၵႃႈၼင်ႇၵဝ်ႇၶႃႈၼႃႇ။ ႁိမ်းႁွမ်းၼွင်လူင်ၸႄႈၶမ်း ၼွင်လူင်မႄႈမၢႆႈၼႆႉ မၼ်းတေမီးဝၢၼ်ႈပီႈၼွင်ႉတႆးလႅင်လၢႆလၢႆၶႃႈ ယူႇသဝ်းလွမ်ႉႁွပ်ႈဝႆႉၶႃႈၼႃႇ။ ၶႃႈၵေႃႈယၢမ်ႈၵႂႃႇယူႇမႃးယူႇၼေႃႈ ၶၢဝ်းတၢင်းမွၵ်ႈ 3 လိူၼ်ၸိူဝ်းၼႆႉ ပဵၼ်ဢၼ်လီႁၵ်ႉဝႆႉၼင်ႇၵဝ်ႇၶႃႈၼႃႇ ပီႈၼွင်ႉတႆးလႅင်ၶဝ်ၵေႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၶႃႈ။ ယဝ်ႉၵေႃႈမီးမႃးထႅင်ႈၶၢဝ်ႇ ၵမ်းၶႃႈၼႃႇ ၶၢဝ်ႇၼမ်ႉထူမ်ႈၵေႃႈလၢတ်ႈၵႂႃႇၼေႃႈ။ ၶၢဝ်ႇလၢၵ်ႇလၢႆးမၼ်းပေႃးမီးၶႃႈၼႃႇ ပီႈၼွင်ႉၼႃႇ ယွၼ်ႉၼၼ်လႄႈ ဢၼ်ပၢင်တိုၵ်းၸိူဝ်းၼႆႉၵေႃႈ မၼ်းပႆႇမီးသင်ၶိုၼ်ႈမႃးၶႃႈၼႆႉ ဢၼ်ၶိုပ်ႈၼႃႈမၼ်း ယွၼ်ႉၼၼ်လႄႈ ၶႃႈၵေႃႈဢမ်ႇၸၢင်ႈလူ။ ဢေႃႈ ယဝ်ႉၵေႃႈမီးမႃးထႅင်ႈၶၢဝ်ႇႁူဝ်ၼိုင်ႈၶႃႈ။ ၼႂ်ၼႂ်းၵၢင်ၼႂ်ၸဝ်ႉၸဝ်ႉ 7 မူင်းပၢႆ 50 မိတ်ႉၶႃႈၼႃႇ ၵွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းဝိၼ်ၵႂႃႇပွႆႇမၢၵ်ႇသႂ်ႇ တီႈထုင်ႉမေႃႇၶီးၼႆႉၶႃႈ ထုင်ႉမေႃႇၶီး ၸႄႈဝဵင်းၽႃသွင်း ၼႂ်းမိူင်းယၢင်းလႅင်ၶႃႈၼႃႇ တိူဝ်ႉၺႃးလုၵ်ႈဢွၼ်ႇမၢတ်ႇၸဵပ်းၼႆႉၶႃႈ ၵႂႃႇပွႆႇမၢၵ်ႇသႂ်ႇၺႃးႁူင်းယႃလႄႈႁိူၼ်းသဝ်း တွၼ်ႈတႃႇၵူၼ်းႁဵတ်းၵၢၼ်လူင်ပွင်ၸိုင်ႈၼႆႉၶႃႈၼေႃႈ။ ပွႆႇၺႃးႁေၵေႃႈ ႁူင်းၵေႃႈၵႆႇ ႁူင်းယႃၸိူဝ်းၼႆႉတႄႉၵေႃႈ လူႉၵွႆၵႂႃႇၵမ်ႈၽွင်ႈၶႃႈၼႃႇ။ ၼႆႉၵေႃႈပဵၼ်ထႅင်ႈၶၢဝ်ႇႁူဝ်ၼိုင်ႈ တႃႇဝၼ်းမိူဝ်ႈၼႆႉၶႃႈ။ ၶၼ်ၶမ်းၶႃႈ လူင်းမႃးတႄႉလူင်းမႃးဝႃႈၼႆၶႃႈၼႃႇ မီးၵႂႃႇမွၵ်ႈ 76 သႅၼ်ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ လွၵ်းၵၢတ်ႇတႄႉၵေႃႈ ဢမ်ႇပိုတ်ႇၶႃႈၼႃႇ။ ၶၼ်ဢၼ်ပိူၼ်ႈသိုဝ်ႉၶၢႆၵၼ်တၢင်းၼွၵ်ႈ တေမီးမွၵ်ႈၼႆႉဝႃႈၼႆၶႃႈ။ ၶၼ်ငိုၼ်းတႄႉၵေႃႈ တိုၵ်ႉမိူၼ်ၵဝ်ႇဝႆႉၶႃႈၼႃႇ။ မၼ်းၵေႃႈဢမ်ႇလႆႈလူင်းဢီႈသင်တႄႉတႄႉဝႃႈဝႃႈ မွၵ်ႈၼၼ်ႉၶႃႈၼႃႇ။ 1 ဝၢတ်ႇထႆး တိုၵ်ႉလႆႈယူႇမွၵ်ႈ 103 ၶၼ်ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4400၊ ငိုၼ်းၶႄႇ 1 ယွၼ်ႇ လႆႈယူႇမွၵ်ႈ 600 ပျႃးၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼႃႇ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ၶႃႈ ၼမ်ၼမ်ဢိတ်းၶႃႈၼႃႇ။